ၽီပႂ်ႉႁိူၼ်းႁဝ်းလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ႇထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူ။ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႉပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈဢေႃႈ။ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO လႄႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ပီႈၼွင်ႉတၢင်းတိၵ်ႉတွၵ်ႉ ပၢၼ်ၵဝ်ႇ 198 ပႃး ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆၵေႃႈ တၵ်းတေလႆႈ မွၵ်ႇလၢတ်ႈၵၢဝ်ႇထိုင် ၽိတ်ႈမွၵ်ႇပၼ် ပီႈၼွင်ႉဢမျႃးႁဝ်းၶႃႈ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၼင်ႇႁိုဝ် တႃႇဝုၼ်ႇပုၼ်ႈၽွၼ်း ၸၢတ်ႈပၢၼ်ၵူၼ်းႁဝ်းၶႃႈ တေလႆႈမီးၽွင်းယၢမ်း ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇ တီႈတၢင်းလႆႈၽိတ်းပိူင်ႈ ႁိုင်ၵိူင်းမိူၵ်ႈလိူင်ႇ တေႃႇၵၼ်မႃး ဢမ်ႇဝႃႈၸၢတ်ႈလႂ်ပၢၼ်လႂ် ပီလိူၼ်လႂ် ဝူင်ႈဝၼ်းလႂ် သေတႃႉၼႆၵေႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈတီႈပဵၼ်ဢၵုသူဝ်ႇ မၼ်းဢမ်ႇၸႂ်ႈတၢင်းၼႃႇလူဝ်ႇ ၼႂ်းၸၢတ်ႈပၢၼ်ၵူၼ်းၼႆလႄႈ တေပဵၼ်ပုၼ်ႈၽွၼ်းလီ ၶတ်းၸႂ်ၵျူဝ်းၸႃး ၶဝ်ႈၼႃႈလီၵွင်းမွင်းယၢမ်းမႃး ႁႂ်ႈပီႈၼွင်ႉဢမျႃး ၶတ်းၸႂ်ၵျူဝ်းၸႃး ဢမ်ႇပႆႇယၢမ်ႈ ၶႂၢင်းၽႃႇ တၢင်းၽိတ်းပိူင်ႈ ႁိုင်ၵိူင်းမိူၵ်ႈလိူင်ႇ တေႃႇတူဝ်ၸဝ်ႈၵဝ်ႇ တေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး တေႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တီႈယၢမ်ႈလႆႈၽိတ်းပိူင်ႈ ႁိုင်ၵိူင်းမိူၵ်ႈလိူင်ႇ တေႃႇၵၼ် ယၢမ်ႈထုပ်ႉပေႃႉႁႅမ်ငႅၼ်း ဝူၼ်ႉဢမ်ႇလီ ႁဵတ်းဢမ်ႇလီ လၢတ်ႈဢမ်ႇလီ သေႃႇသူၼ်းႁႂ်ႈပိူၼ်ႈလႆႈတူၵ်းတၢင်းၶီ တၢင်းလိူတ်ႈတၢင်းမႆႈ သေႃႇသူၼ်းႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ ၽူဝ်မေးလႆႈပၢႆႈပႅတ်ႈၵၼ် ပိူၼ်ႈလႆႈတူၵ်းတၢင်းလူႉတၢင်းသုမ်း ၸႃႉၸိူဝ်းၼႆႉၶႃႈ။ ပဵၼ်ပုၼ်ႈၽွၼ်းလီၶႃႈ ဝၼ်းသိၼ်ဝၼ်းၽြႃး မႃးႁူပ်ႉထူပ်းၺႃး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ တီႈပီႈၼွင်ႉတႆးယဝ်ႉ တေလႆႈမီးၽွင်းယၢမ်း ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇ တေပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈလႆႈၶႂၢင်းလႆႈ တေႃႇၵေႃႉတီႈလႆႈၽႃႇလႆႈ ပဵၼ်ပုၼ်ႈၽွၼ်းလီၶႃႈဢေႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ႁႂ်ႈမီးတၢင်းၶတ်းၸႂ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းမီးတၢင်းၽိတ်းပိူင်ႈ ႁိုင်ၵိူင်းတေႃႇၵၼ် ပဵၼ် 10 ၶေႃႈ ႁဝ်းၶတ်းၸႂ်ၵျူဝ်းၸႃး ၽႃႇဝၢင်းၶႂၢင်းၽႃႇပၼ် ပွၵ်ႈၼိုင်ႈၶေႃႈသွင်ၶေႃႈၵႂႃႇ ၵေႃႈတေပဵၼ်ပုၼ်ႈၽွၼ်းလီ လီသေ ႁဝ်းတေလႆႈႁၢပ်ႇဢဝ် ဝူတ်ႈၵၢမ်ႇတၢင်းတီႈဢမ်ႇလီဝႆႉၼၼ်ႉ ပဵၼ်တၢင်းတုၵ်ႉၶ ယၢပ်ႇၵိၼ်းၶၢၼ်ၸႂ် ၼႂ်းပၢၼ်ၵူၼ်း။ ၶတ်းၸႂ်ၵျူဝ်းၸႃး မဵတ်ႉတႃႇတြႃး ႁႂ်ႈလႆႈၶႂၢင်းၽႃႇတေႃႇၵၼ်သေလႄႈ ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပၢႆပေႃး ဝၼ်းသိၼ်ဝၼ်းၽြႃး ၼင်ႇၼႆ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းတေႃႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈၼေႃႈ။ ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် မၼေႃးၵမ်ႇၸႂ် ႁႂ်ႈမၼ်းၸႅတ်ႈၸႅင်ႈ ႁဝ်းၶႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ပၢၼ်ပဵၼ်ၵူၼ်း ႁႂ်ႈႁဝ်းၶႃႈလႆႈႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈႁဝ်းၶႃႈ လႆႈယူႇလူၺ်ႈဢုၵ်ႉၸႃႇပိၵ်ႉၸေး ၽူဝ်ယူႇလူၺ်ႈမေး မေးယူႇလူၺ်ႈၽူဝ် တၢင်းလီၵူဝ်ႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈႁဵတ်းဢၢင်ႈသၢင်ႈပွင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတဵဝ်းငဝ်းတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄသျႄးပၼ်သေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈယႂ်ႇၵျၢမ်ႇ ပဵၼ်ၵၢမ်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သ တိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသိပ်း ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝေႇတိၵႃႇ ၼင်ႇဢၼ် ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသိပ်း ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၶိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၸွမ်း။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢလူဝ်ႇၼႂ်းၸၢတ်ႈပၢၼ်ၵူၼ်း ႁဵတ်းဢၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈၸႂ်ႉၸမ်ႁပ်ႉၶၢမ်ႇၽွၼ်းလီ ႁဵတ်းဢၢင်ႈသၢင်ႈပွင် ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းသိူဝ်းၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈလိူင်ႇႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇထုတႅမ်ႈတႄႉတႄႉ ၵႃႇထႃႇ ထုၵ်ႇယုၵ်ႉတူဝ်ႈမုၼ်းတႄႉတႄႉ လႄႈလႂ်ပၢတ်ႇလႂ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵွႆႇတႆႈ လႆႈပူႇၸေႃႇၵူဝ်းၵွႆႇ ၽႆးၸပ်းတဵၼ်းတႆႈ ႁူပ်ႉထူပ်းထိုၵ်ႇၺႃး ဝၼ်းတၼင်းလႃႇ ဝၼ်းၸၼ် တီႈ 29 ၼႂ်းလိူၼ် 8 ပထမမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ဝၼ်းမိူဝ်ႈၼႆႉၵေႃႈ သၼ်ႇတႃႇၵၢင်ၸႂ် ပထၼႃႇ တီႈလႆႈသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းမႃး ၵူဝ်းၵွႆႇၽႆးၸပ်းတဵၼ်းတႆႈ ၶႂ်ႈလႆႈတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီး ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး၊ တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇတႃႇ တီႈတေလႆႈမီးသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ် ၵၢမ်ႇၸႃႇတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်ႈတဵၼ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်ပေႃႈၵူၼ်းမႄႈၵူၼ်း တႆႈပွင်လေႃးၵၼ် တင်းလုၵ်ႈတင်းလၢင်း လႆႈလူင်းဢလၢင်း ၽိတ်ႈပၢင်းမႃး ၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၶႅၼ်းတေႃႈ ၸဵဝ်းလႆႈတဵမ်ထူၼ်ႈ ၸေႉၸုင်ႇ ဢႃႇယုင်ႇၽွၼ်းလီ တႃႇတီႈတေႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႈတၢင်းမႆႈ ဢမ်ႇမီးၽႂ်ၸွမ်းၶႆႈ ႁုပ်ႈသိမ်း ဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ လႆႈယဝ်ႉလႆႈထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈသေလႄႈ ၶႅၼ်းတေႃႈ ၵုင်ႇၵုၼ်းမုၼ်ငဝ်း သြႃႇသမႃးၸဝ်ႈႁဝ်းၶႃႈ မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၼ်ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်တႃႇဝုၼ်ႇပုၼ်ႈၽွၼ်းလီၼႃႇၶႃႈ။ မိူဝ်ႈၼႆႉ ပဵၼ်တၼင်းလႃႇ ဝၼ်းၸၼ် တီႈ 29 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်းၶႃႈၼၼ်ႉ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 ပထမမူၼ်း ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီၼႆႉ တေပဵၼ်ပီဝႃႇထပ်ႈ တေပဵၼ်တုတိယဝႃႇ တေၵႂႃႇၶဝ်ႈဝႃႇ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 29 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး တေႁူပ်ႉထူပ်းၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ ဝၼ်းၶဝ်ႈဝႃႇၶွင်ၸဝ်ႈတၵႃႇ ၸိူဝ်းၸႃႉပဵၼ်ၸဝ်ႈသတ်ႉထႃႇ ပုတ်ႉထပရိသၢတ်ႈ ပိူၼ်ႈတေၶဝ်ႈဝႃႇ ၼႂ်းပွၵ်ႉတႃႇႁူး ဝၼ်းပုတ်ႉ တီႈ 29 လိူၼ်တေမႃး။ ယဝ်ႉၵေႃႈ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၸဝ်ႈယသေႉ ပူႇသိၼ်ၼၢႆးသိၼ် ၸႃႉၸိူဝ်းၼႆႉ ပိူၼ်ႈတေၶဝ်ႈဝႃႇၵၼ်ၶႃႈ ၼႂ်းဝၼ်းဢၼ်ၼႆႉၶႃႈၼေႃႈ။ ပၵျႃႇသပတေး ဝၼ်းၽတ်း တီႈ 30 ၼႂ်းလိူၼ်ႁူဝ်တီႈ 7 လိူၼ် 8 တုတိယလွင်ႈ 1 ၶမ်ႈၼၼ်ႉ သင်ႇၶႃႇရႁၢၼ်း ၼႂ်းလူၵ်ႈလေႃးၵုတ်ႉတရႃႇ ပိူၼ်ႈၸွင်ႇတေၸႃႉ ၶဝ်ႈဝႃႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ ႁဝ်းၶႃႈ ပိုင်ႈဢိင်ဢႃႇၵူဝ်းၶႃႈ ၵူႈတီႈၵူႈတၢင်းဢေႃႈ။ ၸိူဝ်းၸႃႉလႆႈထွမ်ႇငိၼ်း ၸိူဝ်းၸႃႉလႆႈလူတူၺ်း ႁူပ်ႉထူပ်းၺႃးၼႆၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ဢမ်ႇၼၼ်ၵေႃႈ တီႈၵၢၼ်တီႈၵျွင်း ၽူႈယႂ်ႇၵူၼ်းလူင်ၼေႃႈ ပူႇၵၢင်ႉ ပူႇၵႄႇ ပူႇၵျွင်း ၸႃႉၸိူဝ်းၼႆႉၶႃႈ။ ၵျွင်းႁဝ်းပီၼႆႉ ဢမ်ႇပႆႇမီးမုၼ်ၸၢင်းၼေႃႈ ဢမ်ႇပႆႇမီးမုၼ်ၸဝ်ႈ ဢမ်ႇမီးၽႂ်ၵွၼ်းၵျွင်းၼေႃႈ ၸႃႉၸိူဝ်းၼႆႉၵေႃႈ တိူင်ႇပၢင်ႇပၢင်းၵုမ်ၵၼ်ၵေႃႈ ႁႅၼ်းၵွၵ်းမွၵ်ႇ ယွၼ်းၽႄဢဝ် ၸဝ်ႈသင်ႇၶႃႇရႁၢၼ်း ၸိူဝ်းၸႃႉယူႇတၢင်းတိူၵ်ႈလိၵ်ႈဝႃႈ ယူႇတီႈၵၢၼ်တီႈၵျွင်း ဢူဝ်ႈ ၵျွင်းၼၼ်ႉ မုၼ်ၸဝ်ႈ ၸဝ်ႈသၢင်ႇ ၸဝ်ႈၸၢင်းၼမ်ၼႃႇ ယွၼ်းၽႄပၢင်းမႃး တီႈၵျွင်းႁဝ်းႁေဝႃႈလူး ၼၼ်ႉၵေႃႈ ၵႂႃႇယွၼ်းပၢင်းမႃးလႆႈဢေႃႈၼေႃႈ။ ၵၢၼ်တီႈႁဝ်းယွၼ်းပၢင်းၼႆႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ပေႃးႁဝ်းႁူပ်ႉထူပ်းၺႃး မွင်တီႈမွင်တၢင်းၼေႃႈ ၵူၺ်းၼႃႇၵေႃႈ ဢမ်ႇၸႂ်ႈၵူႈၸဝ်ႈၵူႈပႃးၼေႃႈ ဢမ်ႇၸႂ်ႈၵူႈၵူၼ်းၶႃႈ ၵိုင်ႉၵၢင်ႉၵလိူတ်ႈၵလၢတ်ႈ ဢေႃႈလူး မုၼ်ၸဝ်ႈတၢင်းလႂ် ဢမ်ႇႁူႉပေႃႇမႃး မႃးယွၼ်းၵွၼ်းၵျွင်း မႃးယွၼ်းၼင်ႈၵျွင်းႁဝ်းဝႃႈၼၼ်လူး။ ၵမ်းလိုၼ်းသုတ်းမႃး ၶႂ်ႈလႆႈဢၼ်ၼၼ်ႉဢမ်ႇလႆႈ ၶႂ်ႈႁဵတ်းဢၼ်ၼၼ်ႉဢမ်ႇလႆႈႁဵတ်း တၵႃႇၵေႃႈဢမ်ႇမီးငိုၼ်းမီးၶမ်း မုၼ်ၸဝ်ႈၵေႃႈတေဢဝ်ဢၼ်ၼၼ်ႉ ၵမ်းၶႂ်ႈလႆႈၵႃးမႂ်ႇဝႃႈ ၵမ်းၶႂ်ႈလႆႈၽူင်းမႂ်ႇဝႃႈ ၵမ်းၶႂ်ႈလႆႈဢၼ်ၼၼ်ႉမႂ်ႇဝႃႈ ပေႃးတၵႃႇဢမ်ႇလူႇပၼ် ၸလမ်ပၢႆႈထႅင်ႈဢေႃႈ ၼၼ်ႉၼႃႇ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးလႆႈၽိတ်ႈပၢင်းမႃးၼႆ မႃး ဢူဝ်ႈ တၵႃႇပိူၼ်ႈမဵတ်ႉတႃႇတေႃႇႁဝ်း တၵႃႇပိူၼ်ႈၸွႆႈထႅမ်ၼေႃႈ ႁဝ်းလူဝ်ႇၵဵဝ်ႇၸႃးႁေႃးလိၵ်ႈႁေႃးလၢႆးၼေႃႈ လူဝ်ႇၵဵဝ်ႇၸႃး ဢဝ်ၶေႃႈသင်ႇသွၼ်သုင်းမႃး ဢေႃးဝႃႇတ သဵတ်ႈၸႃႇတြႃး မဵတ်ႉတႃႇတြႃးမႃး မဵတ်ႉတႃႇမင်ႇၵလႃႇ ပၼ်ထဝ်ႈဝၢၼ်ႈထဝ်ႈၼႃး တေႃႇၵူၼ်းဝၢၼ်ႈၵူၼ်းမိူင်းၼေႃႈ ၼၼ်ႉ မုၼ်ၸဝ်ႈ ၸဝ်ႈၸၢင်း ၸဝ်ႈသင်ႇၶႃႇ ပိူၼ်ႈၵေႃႈတေယူႇၵျွင်းႁဝ်းႁိုင် ပီႈၼွင်ႉႁဝ်းၶႃႈ ပေႃးပဵၼ်ၼင်ႇၼႆၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ယွၼ်းၽိတ်ႈယွၼ်းပၢင်းၶႃႈ ႁႂ်ႈၸဝ်ႈႁဝ်းၶႃႈ လႆႈၸႂ်ႉပိင်ႇၺႃႇသီႇ တၢင်းႁူႉတၢင်းမေႃ ၸဝ်ႈႁဝ်းၶႃႈ လႆႈမဵတ်ႉတႃႇမင်ႇၵလႃႇ သွၼ်ပၼ်ၵူၼ်းဝၢၼ်ႈၵူၼ်းမိူင်း ဢေႃးဝႃႇတပၼ်ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်း ပႆႇမေႃလိၵ်ႈမေႃလၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေမေႃလိၵ်ႈ မေႃလိၵ်ႈယဝ်ႉၵေႃႈ ဢဝ်ပိင်ႇၺႃႇသီႇ တၢင်းႁူႉတၢင်းမေႃၼၼ်ႉ တႃႇတီႈတေမႃးၶိုင်ပွင်ဝႃႈ ၼႂ်းဝၢၼ်ႈၼႂ်းမိူင်းႁဝ်းၼေႃႈ ၼမ်ႉပႆႇလႆၼေႃႈ ၾႆးပႆႇႁိူဝ်ႈၼေႃႈ တၢင်းငိူဝ်ႈတိုၵ်ႉၼမ်ယူႇၼေႃႈ တၢင်းၵျၢင်ႉၵမ်ၵေႃႈ ၵိုင်ႉၵၢင်ႉလႅၼ်ႈၸွမ်းပိူၼ်ႈ ၺႃးပိူၼ်ႈပႅတ်ႉပိူၼ်ႈလႅၼ်ယူႇၼေႃႈ ၸႃႉၸိူဝ်းၼႆႉၶႃႈ။ ယွၼ်းပိုင်ႈဢိင်ဢႃးၵူဝ်းတေႃႇ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃးဢေႃႈၼေႃႈ။ ၸွႆႈၵၼ်ၸပ်း ၸွႆႈၵၼ်ၸုင် ၸွႆႈၵၼ်ယွင်ႈ ၸွႆႈၵၼ်ဢီး ၸွႆႈၵၼ် ႁႂ်ႈၶိူဝ်းတႆးႁဝ်းၶႃႈၼၼ်ႉၶႃႈ သႃႇသၼႃႇ ၽႃႇသႃႇ ၽိင်ႈထုင်း ႁႂ်ႈႁိူဝ်ႈပိူင်သႂ်ၵႂႃႇ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈၼႃႈ။ ပေႃးႁဝ်းဢမ်ႇၸွႆႈၵၼ်ယဝ်ႉၼႆၵေႃႈ ယဝ်ႉမၼ်းလႃႈ တိူင်းမၼ်းလႃႈ ဢမ်ႇၸႂ်ႈလုၵ်ႈၵဝ် ဢမ်ႇၸႂ်ႈလၢၼ်ၵဝ် ၶိူဝ်းၵဝ် ၵဝ်တေပၢႆႈပႅတ်ႈဢေႃႈ ၵဝ်လႆႈပွႆႇပလၢင်ႇ ပဵၼ်ယုၵ်ႉယၵ်ႉယိုဝ်းယႃႉ ပၢႆႈပႅတ်ႈၵႂႃႇတၢင်းၼႃႈႁေ ဢလူဝ်း ၸိူင်ႉၼင်ႇၼႆ မိူဝ်းၼႃႈ ၶိူဝ်းႁဝ်းၵေႃႈ တေႁူင်ႁၢႆၵႂႃႇ မဝ်မၢင်မွတ်ႇလိပ်းၵႂႃႇတိၵ်းတိၵ်းဢေႃႈ။ မၼ်းပဵၼ်ၼင်ႇၼႆၶႃႈ ၸွႆႈၵၼ်ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၽိတ်ႈပၢင်းၶႃႈ ၸဝ်ႈသင်ႇၶႃႇရႁၢၼ်းၸဝ်ႈႁဝ်းၶႃႈ လႆႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ ၸဝ်ႈႁဝ်းၶႃႈ လႆႈဢွင်ႇၸၼ်ႉၸွမ်မႃးၼႆႉ ၸဝ်ႈႁဝ်းၶႅၼ်ႇလူင်ႉလႅၼ်ႇလွင်ႈလႂ်ၵေႃႈ ယူႇပႃႈတႂ်ႈ ဢမ်ႇႁႂ်ႈမၼ်းၽိတ်းၶေႃႈပိၼ်ႇၸသီႇလႁႃႈပႃး ဢမ်ႇႁႂ်ႈၽိတ်းမၢႆမီႈဝၢၼ်ႈမိူင်း မၢင်ၵေႃႉၵေႃႈ ၵႂႃႇႁိူင်းၵႂႃႇၵိူင်းၶႃႈ ၵႂႃႇမိူၵ်ႈလိူင်ႈ ယူႇတၢင်ႇဝၢၼ်ႈတၢင်ႇမိူင်းၵေႃႈမီး မၼ်းပဵၼ်ၵမ်ႇဢေႇၼေႃႈ။ မၼ်းဢမ်ႇၸႂ်ႈၵူၼ်းၵမ်ႈၼမ် ၵူၼ်းၵမ်ႈၼမ်ၼမ်ၼၼ်ႉ ပိူၼ်ႈမၵ်းမၼ်ႈမၼ်ႈၵိုမ်းယူႇၼႂ်းၽြႃးတြႃးသင်ႇၶႃႇ ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း တေဢဝ်ထမ်ႇမတြႃး ဢေႃးဝႃႇတတြႃး ပဵၼ်ပျၢတ်ႈသၼႃႇတြႃး မႃးပိုၼ်ၽႄႈႁႂ်ႈတၵႃႇ တႃႇတီႈတေယူႇၵႂႃႇၵိၼ်ၵႂႃႇ ႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸူမ်းၸွမ်းၶႃႈ ၶေႃႈသၼ်ႇတႃႉ ၵၢင်ၸႂ် တီႈႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တီႈႁဝ်းပၢတ်ႈထၼႃႇ တႃႇႁဝ်းတေလီသေဢွၼ်တွၼ်းသေၵဝ်ႇ တႃႇတီႈတေလႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇၶွင်ၵူၼ်းၵေႃႈ ႁႂ်ႈၸေႉၸုင်ၵၼ်သေၵမ်းၶႃႈ။ မိူဝ်ႈၼႆႉၼေႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပေႃးလိူၼ်မူၼ်း ဝၼ်းသိၼ်ဝၼ်းၽြႃး တီႈၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်း မီးလွင်ႈႁၢင်ႈလႃႇ ပေႃးၸေးလေး မီးဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႇၵၼ်တႄႇၼႃႈႁိူၼ်းၶႃႈ ၽူဝ်မေးၼႆႉ ပိူၼ်ႈၵၼ်ႉၵၼ်ၶႃႈ။ ပေႃးဢမ်ႇၶႂ်ႈႁႂ်ႈလုၵ်ႈလၢင်းတိုဝ်ႉတၼ်ၼႃႇ ပေႃးၶႂ်ႈတိုဝ်ႉတၼ်ၵေႃႈ လႃးလီႁဵတ်းလႄႈ မၢင်ၵေႃႉတူၺ်းဢဝ်ၶႃႈ ၼၼ်ႉၼႃႇ ၼမ်ႉတႃယွႆႉယူႇတႃႇသေႇဢႃႈ လုၵ်ႈလၢင်းတိုဝ်ႉတိုဝ်ႉတၼ်တၼ် ဝႃႈယၢပ်ႇဝႃႈယၢပ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ပေႃႈတင်းမႄႈၼၼ်ႉၼေႃႈ ဢမ်ႇႁူႉၸၵ်းႁၢမ်ႈသေဝႃႈ ဝၼ်းၽိတ်ႈၼေႃႈ ဝၼ်းသိၼ်ဝၼ်းၽြႃးၼေႃႈ ၸႃႉၸိူဝ်းၼႆႉ ဢမ်ႇမေႃယိူၼ်ႉ ၵဵဝ်ႇလူၺ်ႈလွင်ႈတၼ်ႇႁႃႇတူဝ်ၸဝ်ႈၵဝ်ႇ မၼ်းပဵၼ်ၼင်ႇၼႆၶႃႈ။ ၽူႈယိူၼ်ႉလႆႈၼႂ်းတၼ်ႇႁႃႇတူဝ်ၸဝ်ႈၵဝ်ႇယဝ်ႉၵေႃႈ ၵူၼ်းၵေႃႉၼၼ်ႉၵေႃႈ တေမီးလုၵ်ႈလၢင်းတီႈ ဝႃႈငၢႆႈထွမ်ႇၵႂၢမ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၵျူဝ်းဢပျၢတ်ႈပဵၼ်ၼင်ႇႁိုဝ် ယွၼ်းသပ်းလႅင်းပဵၼ်ၼင်ႇၼႆၶႃႈ။ ၶႃႈႁဝ်းဢမ်ႇလႆႈသႄႉၼႄဝႃႈ ၵေႃႉၼၼ်ႉပဵၼ်ၼၼ် ၵေႃႉၼႆႉပဵၼ်ၼႆ ဢၼ်ၼၼ်ႉဢမ်ႇၸႂ်ႈၸေႇတၼႃႇႁဝ်းၶႃႈ။ ၵူၺ်းၼႃႇဝႃႈ ႁဝ်းပိုၼ်ၽႄႈပျၢတ်ႈသၼႃႇတြႃး ဢေႃးဝႃႇတတြႃးၼႆႉ ၼင်ႇႁိုဝ်ပီႈၼွင်ႉဢမျႃး တေႁူႉၸၵ်းဝၵ်းတၢဝ်းဢဝ်ၵေႃႉလဵဝ် ပဵၼ်ၼင်ႇၼႆၶႃႈ။ တႅပ်းတတ်းၸႂ်ဢဝ်ၵေႃႉလဵဝ်ၶႃႈ။ ၵူၺ်းၼႃႇ မၢင်ၵေႃႉၵေႃႈ ပိူဝ်ႈဝႃႈပိူၼ်ႈၵႂၢင်မဝ်းယူႇၼႂ်းလူၵ်ႈလေႃးၵီႇယႃႉ ယူႇထၢင်ႇဝႃႈ ၵၢၼ်တီႈႁဝ်းလႆႈၵိၼ်သုရႃႇပီႇယႃႇၼမ်ႉမဝ်း ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ထုပ်ႉပေႃႉႁႅၼ်ငႅၼ်းမၢပ်ႇမႂ်ႇၵိၼ်ၼႆႉ မၼ်းပဵၼ်ပုၼ်ႈၽွၼ်းလီၼႆလႄႈ ၽိူဝ်ႇႁူႉတူဝ်မႃး ဢယွႆႇဢသၢၵ်ႈ ဢ 60 မႃး ၸင်ႇၵွႆႈမႃးပွင်ႇၸႂ် ၵေႃႈတၵ်းတေလႆႈမီးလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်းၼၼ်ႉ ပိူၼ်ႈလႄႇၵၼ်ၶႃႈ တႄႇၼႃႈႁိူၼ်းဝႃႈ ၽူဝ်မေးၼွၼ်းၸွမ်းၵၼ်ဝႃႈ လွၼ်ႈသိၼ်ႈလွၼ်ႈၵူၼ်ႈလႅၼ်ႈႁႃ လွၼ်ႈသိၼ်ႈလွၼ်ႈၵူၼ်ႈလႅၼ်ႈႁႃၵၼ်ဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ဢူဝ်ႈ ပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်းႁူပ်ႉထူပ်းထိုင်ယၢဝ်း ဝၼ်းၵဝ်ႈၵွင် ၶိုင်ပွင်ယဝ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢၼ်ႇလီလႆႈၼိုင်ႈတူပ်ႉ မၼ်းလႆႈသွင်တူပ်ႉ၊ တၢၼ်ႇလီလႆႈသွင်တူပ်ႉ မၼ်းလႆႈသီႇတူပ်ႉပုၼ်ႉၼေႃႈ။ ပေႃးၺႃးဝၼ်းၵဝ်ႈၵွင် ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇလႄႈ တၢင်းတီႈဢမ်ႇလီၵေႃႈ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉလူင်းဢလၢင်း ၵႂႃႇၵႃႈမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၼၢင်းယိင်းၽူႈလၵ်းလႅမ် ၽူဝ်တေၵႂႃႇ ပိူၼ်ႈၵေႃႈတေသီးဢဝ်ၶႃႈ။ မေးတေၵႂႃႇ ၽူဝ်ၵေႃႈတေႁၢမ်ႈဝႆႉဢဝ်ၶႃႈ။ ၼင်ႇႁိုဝ်တေဢမ်ႇလႆႈတူၵ်းတၢင်းလူႉသုမ်း ၼင်ႇႁိုဝ်ၼႃႈႁိူၼ်းတႃယေး ၸီးပွႆးယေး တေဢမ်ႇလႆႈတႅၵ်ႇယၢႆႈ ပဵၼ်တၢင်းၵျၢင်ႉလီၵမ်လီၶႃႈ။ မိူဝ်ႈၼႆႉ ၽီၵိၼ်ၽီၶႃႈၼေႃႈ။ ဢမ်ႇလီလဵင်ႉၽီလဵင်ႉၸဝ်ႈတီႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ ၶိူဝ်းတႆးၼၼ်ႉ ဝၼ်းသိၼ်ဝၼ်းၽြႃး မႂ်ႇ 8 ၶမ်ႈ လွင် 8 ၶမ်ႈ လိူၼ်မူၼ်းလိူၼ်လပ်းၼၼ်ႉ ပိူၼ်ႈတေလႄႇၵၼ်တၢင်ႇသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈလူတ်ႉလႃးၵႃးၶီႇ ၽၵ်းတူဝၢင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉၸိူဝ်းၼႆႉၶႃႈ။ ပိူၼ်ႈတေလႆႈလူႇၵၢပ်ႈတၢင်ႇသွမ်းတေႃႇ။ ၼႂ်းသွမ်းတေႃႇၼၼ်ႉ ပိူၼ်ႈမီးၶွင်လိပ်းၶွင်ၶဵဝ်ၼႃႇ၊ တေမီးၵေႃႈ မၢၵ်ႇမႆႉ ၶဝ်ႈမုၼ်း ၼမ်ႉၼူမ်း ၸႃႉၸိူဝ်းၼႆႉၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၽီႁေႃၽီႁိူၼ်း ၽီဝၢၼ်ႈၽီမိူင်း ပိူၼ်ႈတေဢမ်ႇလႆႈမိူၵ်ႈလိူင်ႇ ၼၼ်ႉၼေႃႈ။ ပိူၼ်ႈတေႁူႉၸၵ်းၵႅတ်ႇၶႄလႄႈ သေႃႇသူၼ်းပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃလဵင်ႉ။ မိူဝ်ႈၼႆႉ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ ႁူပ်ႉထူပ်းၺႃးဝၼ်းၵဝ်ႈၵွင် တီႈႁဝ်းၶႃႈလႆႈၶိုင်ပွင် လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ ၵုင်ႇၵုၼ်းမုၼ်ငဝ်း တီႈပဵၼ်မဵတ်ႉတႃႇတြႃးၵျူဝ်းၸႃး တေထၢပ်ႇထႅင်ႈၵွင်သႂ်ႇပၼ်ႁဝ်းၶႃႈ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 21 ၸိုင် မႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်းၶႃႈ။ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵၢႆႇ ၵုင်ႇၵူၼ်းမုၼ်ငဝ်း တေလႆႈၵူဝ်းၵၢႆႇသူးတွင်းတိူင်ႇတႆႈ ၼင်ႇႁိုဝ်ႁဝ်းၶႃႈတေလႆႈ မိူၼ်ၼင်ႇထီး တီႈယူႇပႃႇသုင်ၼၼ်ႉ တီႈယူႇတီႈၼိူဝ်သုင်ၼၼ်ႉ ပီႈၼွင်ႉႁဝ်းၶႃႈ။ ယဝ်ႉပၢႆပေႃးပဵၼ်ဝၼ်းၵုင်ႇယႂ်ႇၶႃႈ ၵုင်ႇၵူၼ်းမုၼ်ငဝ်း ၼင်ႇႁိုဝ်လုၵ်ႈလၢင်းတေၼပ်ႉယမ်တေႃႇႁဝ်း ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ တေၼပ်ႉယမ်တေႃႇႁဝ်း ၵဵဝ်ႇၸႃႇၶႃႈ ၽူႈပဵၼ်ၽူႈယႂ်ႇၵူၼ်းလူင် တီႈႁဝ်းၶႃႈလႆႈဢုပ်ႉပိူင်ႇ ဢုပ်ႉပိူင်ႇတူဝ်ၸဝ်ႈၵဝ်ႇႁႂ်ႈလႆႈ ဢုပ်ႉပိူင်ႇၼႃႈဝၢၼ်ႈၼႃႈၵၢၼ်ၼႃႈမိူင်း ႁႂ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ သိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၶႃႈ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၼႃႇၶႃႈၼေႃႈ။ ၽႂ်လႂ်လႆႈၵၢတ်ႇလႆႈၵျၢမ်ႇ လႆႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈမိူဝ်ႈၼႆႉ ပဵၼ်ဢၼ်သီလၢႆတၢင်ႇတႅၼ်းၼႃႇ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ။ ပီႈၼွင်ႉတၢင်းမိူင်းထႆးၶႃႈ ၸိူဝ်းၸႃႉ လႆႈမႃးလႄႇႁွတ်ႈၽႅဝ်ဝဵင်းၵဵင်းမႆႇ ၸိူဝ်းၸႃႉယူႇထၢင်ႇသဝ်းဝဵင်းၵဵင်းမႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိူင်ႈပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်ႈလူင်ဢေႃႈ သၼ်ပူႇလေး ၼွင်ၵႅဝ်ႈၶႃႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း လမ်းပုၼ်းတၢင်းၸႄႈတွၼ်ႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ၵႄႈၵၢင်ဝဵင်းလမ်းပုၼ်းၼႆႉၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ၼိူဝ် ပုၵ်ႉၸေႃႇတီႈၼၼ်ႈတီႈလဵဝ် တီႈငဝ်းမၢၵ်ႇမူင်း တီႈသႅင်ႇပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ တၢင်းလွႆတဝ်ႈ တၢင်းႁွတ်ႇ ၵႂႃႇပုၵ်ႉၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် မိူဝ်ႈၼႆႉ သူးတွင်းတိူင်ႇဢဝ်ၶႃႈၼႃႈ ပီႈၼွင်ႉႁဝ်းၶႃႈ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ ၼႂ်းၽွင်းယၢမ်းပီၵေႃးၸႃႇ 1388 ၶု ပီမႃႉ ပီၼႆႉၶႃႈ မွင်ၵေႃႉၵေႃႈလႅၵ်ႈလၢႆႈဝႃႈ မႄႈလဵင်ႉမိူင်းၽၢင် ပေႃႈလဵင်ႉတၢင်းၸႆးပရႃႇၵၢၼ် ပီႈၼွင်ႉတၢင်းၵဵင်းႁၢႆးလူး ယွႆႈတမ်းပႆၼမ် ပီႈၼွင်ႉႁဝ်းၶႃႈ 20 ပၢႆဢိတ်းဢိတ်း 30 ပၢႆဢွၼ်ႇဢွၼ်ႇ ႁွၼ်ႇလႆႈၶိုင်ပွင် ယိပ်းတိုဝ်းၵမ် ငိုၼ်းသႅၼ်ငိုၼ်းလၢၼ်ႉၵၼ်ၼေႃႈ။ ၵွပ်ႈႁႅင်းလႃႇ ၵွပ်ႈပိူဝ်ႈႁူႉၸၵ်းၽွင်းယၢမ်းမၼ်းလူး ဢူဝ်ႈ ၼမ်ႉတိုၵ်ႉၶိုၼ်ႈႁေ လႅပ်ႈလီၼႅတ်ႈတဵၵ်းႁေ ၼၼ်ႉလူး ပိူၼ်ႈပွင်ႇၸႂ်ၼင်ႇၼႆလူး။ မိူၼ်ၼင်ႇပိူၼ်ႈၵူဝ်းၵႆႇ မိူဝ်ႈပူၼ်ႉမႃး ၵႂႃႇပုၵ်ႉၸေႃႇႁင် တႆႈႁင် ၼၼ်ႉလူး မွင်ၵေႃႉ ၵမ်းလိုၼ်းသုတ်းမႃး ၽိူဝ်ႇပွင်ႇၸႅင်ႈလႅင်းမႃး 40 ပီၵေႃႈယႃႇ 50 ပီၵေႃႈ ဢၼ်ၵၢတ်ႇဢၼ်ၵျႃႉ တႃႇယူႇၵႂႃႇၵိၼ်ၵႂႃႇၵမ်း ပႆႇမီးႁေလမ်းၶမ်း မီးႁေၵျၢပ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်းပႃး ပိူၼ်ႈလႆႈပုၵ်ႉၸေႃႇၵၼ် တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူရီး ရယွင်း ပုၵ်ႉၸေႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇပိူၼ်ႈ လႄႈၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတႃႁူး ဝၼ်းပုတ်ႉၶႃႈ ဝၼ်းပုတ်ႉၵၢင်ဝၼ်းၼေႃႈ။ သိုဝ်ႉၺႃးဝၼ်းပွၵ်ႈတႃႁူး ဝၼ်းပုတ်ႉ သိုဝ်ႉဢွၼ်တၢင်း ဢၼ်ၼႆႉၶႃႈ ဢွၼ်တၢင်းၵၢင်ဝၼ်းတူၵ်းလိၼ် ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၺႃးပွၵ်ႈတႃႁူး ဝၼ်းပုတ်ႉၵၢင်ဝၼ်း ၶႅမ်ႉလီၼႃႇ ၵူၺ်းၼႃႇ ပိူၼ်ႈလႄႈၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းဝၼ်း တၼင်းလႃႇ ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်မုင်ႇမိူင်းၶႃႈ မႃးပူႇၸေႃႇတီႈဝၢၼ်ႈႁူၺ်ႈၽႃၵေႃႈလႆႈၶႃႈ။ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ၵပ်းသိုပ်ႇတွႆႇသၢႆမၢႆၽူင်း ၶိုၼ်းၵၼ်တင်း ၼွင်ႉယိင်းသၢဝ်ၶမ်းၽူင်းလႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်မုင်ႇမိူင်း မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈၶႃႈ။ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၸူမ်းၸွမ်းပီႈၼွင်ႉတၢင်းမွၼ်ႇၸႅမ်ႇ ပီႈၼွင်ႉမႄႈလိမ်းမႄႈတႅင် ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉႁဝ်းၶႃႈတၢင်းမႄႈဢၢႆ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတၢင်းၼႃး တၢင်းၼႃးၵွင်းမူး ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉမၢၵ်ႇၵႃးယွၼ်း ၸႃႉၸိူဝ်းၼႆႉၶႃႈ ၸူမ်းၸွမ်းၶႃႈ။ လႆႈၶီႇၵႃးမႂ်ႇ မိူၼ်ၼင်ႇပိူၼ်ႈဢေႃႈ ပေႃႈၸေးလေး ၵူဝ်းၵႆႇတႆႈမႃးလႆႈ 6 ပီပၢႆဢေႃႈ။ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ မိူဝ်ႈတေၸႃႉမႂ်ႇမႂ်ႇ ၽိူဝ်ႇၽိူဝ်ႇ တေၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တီႈယၢမ်ႈၽိတ်းပိူင်ႈႁိုင်ၵိုင်ႇမိူၵ်ႈလိူင်ႇတေႃႇၵၼ်မႃး ပိူၼ်ႈၵဵဝ်ႇၸႃးမဵတ်ႉတႃႇ ၶႂၢင်ႉၽႃႇပၼ်ၵၼ်ဢဝ်လူး။ မိူဝ်ႈလဵဝ် သဵၼ်ႈတၢင်းပႆႁဵတ်းဢၢင်ႈသၢင်ႈပွင် ၶူႈၵူၼ်းဝူၼ်ႉလႆႈတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈၼႆႉၼႂ်းတၢင်းတီႈလီ တၢင်းၶီ တႃႇတီႈတေမႃးယႃႉတဝ်ႈၵဝ်း သေႃႇသူၼ်းႁႂ်ႈၽူဝ်မေးလႆႈမေႃးမေးၵၼ်ၼႆႉ မီးဝႃႈ ပေႃႈၸေးလေး ၵေႃႈၸူမ်းဢေႃႈ ပီႈၼွင်ႉႁဝ်းၶႃႈ လႆႈႁဵတ်းဢၢင်ႈသၢင်ႈပွင် လႆႈပေႉဝူတ်ႈပေႉၵၢမ်ႇၵဝ်ႇၵၼ်ၼေႃႈ ပီႈၼွင်ႉတၢင်း မႄႈလိမ်းမႄႈတႅင်ၼႆႉၶႃႈ။ ၵႂၢင်ႈယႂ်ႇတၢၼ်ႇလႂ်ၼႃႇ မီးတီႈလဵဝ်ၵူၺ်းၼႃႇ သႅင်ႇၶၢႆၶူဝ်းလူႇ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၼႃႇ ပီႈၼွင်ႉတၢင်းမႄႈတႅင် ႁႂ်ႈၵႂႃႇပူႇၸေႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပေႃးဢမ်ႇၸႂ်ႈသႅင်ႇၵႅတ်ႉၶူၼ်ႁူဝ် တီႈပဵၼ်ၵူၼ်းၸၢႆးၼႃႇ ဢမ်ႇၸႂ်ႈၼၢင်းယိင်းၼေႃႈ။ မွင်ၵေႃႉၵႂႃႇၽိတ်းသႅင်ႇမၼ်းၼႃႇ ပီႈၼွင်ႉႁဝ်းၶႃႈ ဢေးလူၼႃႇ ၺႃးပိူၼ်ႈပႅတ်ႉပိူၼ်ႈလႅၼ်ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ယူႇတီႈတၢင်းငွၵ်းၼႆႉၶႃႈ ႁိမ်းၸဝ်ႈမိူင်း သႅင်ႇၵႅတ်ႉၶူၼ်ႁူဝ် ၸပ်းၸဝ်ႈမိူင်း ၸပ်းၵၼ်တင်းတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းထွပ်ႉပႃႇပိူဝ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူဝ်ႈပူၼ်ႉမႃး ႁဝ်းၶႃႈမီးႁႂ်ႈပူႇၸေႃႇသွင်သၢမ်တီႈ ၵူၺ်းၼႃႇ မိူဝ်ႈလဵဝ် ၸူႉတုမ်ပွင်လေႃးယူႇတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ မိူဝ်ႈၽုၵ်ႈတေတႆႈ ယွၼ်းၸူၵ်ႈယွၼ်းလၢပ်ႈၸွင်ႇလႆႈ မိူဝ်ႈၽုၵ်ႈၼၼ်ႉ ဢမ်ႇပႆႇလီၵူဝ်းၵႆႇ ၾႆးၸပ်းတဵၼ်းတႆႈ ပူႇၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈဢီႈသင်လႃႇ ယွၼ်းလိုဝ်ႈၵႅပ်ႈၼိုင်ႈၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ လၢတ်ႈလင်လင် ပေႃးလႆႈယိၼ်းလူး။ ဢေႃႈ လိူၼ်ၼႆႉ ဝၼ်းဢယင်ႇၵေႃႈ ဝၼ်းၽုၵ်ႈၶဝ် ပဵၼ်ဝၼ်းလႂ်ၶႃႈပေႃႈ။ မၼ်းပဵၼ်ဝၼ်းပႅတ်ႈ မၼ်းပဵၼ်ဢင်ႇၵႃႇ လုၵ်ႈ လုၵ်ႈတေႁဵတ်းသင်လႃႇလုၵ်ႈ။ လုၵ်ႈၶႂ်ႈသိုဝ်ႉၶမ်းဢေႃႈ။ သိုဝ်ႉၶမ်း လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းဢႃးတိတ်ႉၶႃႈ။ လုၵ်ႈသိုဝ်ႉဝၼ်းလိူၼ်မူၼ်း တၼင်းလႃႇ ဝၼ်းၸၼ် ထီႉ 29 လိူၼ် 8 ပထမမူၼ်းၼႆႉၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇ မႄႈလဵင်ႉ။ ယူႇမႄႈလိမ်းၼႆႉၶႃႈ။ ၸႃႇတိမိူင်းလႂ်လႃႇၼႆႉ။ ၸႃႇတိမိူင်းပၼ်ႇၶႃႈ။ မိူင်းပၼ်ႇ ဝၢၼ်ႈလႂ်ၵေႃႈ။ ယူႇပွၵ်ႉတူၵ်းၶႃႈ။ ယိၼ်းလီၸူမ်းၸွမ်း ပူႇၸေႃႇတဵၼ်းတီႈလႂ်လႃႇ မႄႈလိမ်း။ ၸေႃႇတီႈဝတ်ႉၽြႃးသဵင်ၶႃႈ။ လႆႈ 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 ယိၼ်းလီၸူမ်းၸွမ်း ၼႂ်းၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်း တဵင်ႈၶႅမ်ႉၼႃႇၼႃႇ လုၵ်ႈၼႃႇ။ ဢေႃႈၶႃႈ။ လင်ၸၢၵ်ႇလိူၼ်မူၼ်း မီးဝၼ်းလႂ်ထႅင်ႈၼႆပေႃႈ။ ပူၼ်ႉလိူၼ်မူၼ်း မီးဝၼ်းထီႉ 1 ၵေႃႈလႆႈလုၵ်ႈ။ ဢဝ်ဝၼ်းထီႉ 1 ၵေႃႈၶႅမ်ႉၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ယိၼ်းလီၶႃႈ။ သုင်ၶႃႈ။ ႁႄႇလူဝ်ႇ ၸေးလေး။ ဢေႃႈၶႃႈ။ လုၵ်ႈဢွၼ်ႇ သိုဝ်ႉမႃး လုၵ်ႈမႃး ဝၼ်းၼႆႉ မၼ်းၼႆႉၸွင်ႇလီ။ လႆႈ လႆႈၶႃႈ ဢေႃႈ လႆႈလီဢေႃႈ။ ဢေႃႈ မၼ်းၼႆႉ ၵမ်းလဵဝ် မၼ်းသိုဝ်ႉမႃးဝႆႉဝၼ်းၼႆႉ။ လႆႈလီ လႆႈလီ မၼ်းပဵၼ်သင်ၵၼ်ၼႃႇ ယိၼ်းလီၸူမ်းၸွမ်းၼေႃႈ။ ႁႂ်ႈၶဝ်တႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၸုမ်ႇလၢတ်ႈၸဝ်ႈတီႈၸဝ်ႈပႃႈ ၸဝ်ႈတၢင်းပႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ ၵေႃႈ ပူႇၸေႃႇတီႈလႂ်ၵၼ်လႃႇၼႆႉ။ ပူႇၸေႃႇတီႈၼမ်ႉမေႃႇသဝႃးၶႃႈ။ လႆႈ လႆႈ ယူႇလီမၢၵ်ႈမီးၼႃႈ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ။ မႂ်ႇသုင်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ၶႃႈ ယွၼ်းထၢမ်ပေႃႈၸေးလေးႁဝ်းဢိတ်းၶႃႈ မိူဝ်ႈၼႆႉ ဝတ်ႉၽြႃးသဵင်ၶဝ် ပိုတ်ႇလၢၼ်ႉယူႇၶႃႈဢေႃႈ။ ပိုတ်ႇဢေႃႈ ပိုတ်ႇဢေႃႈလုၵ်ႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ ယူႇတၢင်းလႂ်ၼႃႇ။ ၶႃႈ ၶႃႈယူႇႁၢင်လူင်ဢေႃႈ။ ယူႇႁၢင်လူင် ၵႂႃႇဝတ်ႉၽြႃးသဵင်ၵေႃႈလႆႈ ဝဵင်းၵုမ်ၵမ်ၵေႃႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ ပေႃႈ။ မႂ်ႇသုင်။ ဢေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သုင်ၶႃႈ။ ဢေႃႈ ႁႄႇလူဝ်ႇ ဝႃႈလူဝ်ႇ။ ဢေႃႈ ပေႃႈၸေးလေးၶႃႈ လႄႈၵေႃႈ ပဵၼ်ၵူၼ်းဝၼ်းတိတ်ႉၵပ်းဝၼ်းပုတ်ႉၼႆႉ တေလႆႈၸူးၵၼ်လႆႈၵေႃႈၸဝ်ႈ။ ဢီႈသင်ၶႃႈၵေႃႈ။ ၵူၼ်းဝၼ်းတိတ်ႉၵပ်းဝၼ်းပုတ်ႉၶႃႈ။ ဢီႈသင်ၶႃႈ တေႁဵတ်းႁွင်ႈၶႃႈလႃႇ။ တေတႆႈတဵၼ်း ပေႃႈၸေးလေးၶႃႈ။ ၵႂႃႇပူႇၸေႃႇတီႈလႂ်မႃးလႃႇလုၵ်ႈ။ တိုၵ်ႉၵႃႈတီႈမႄႈၶႃႈၸၢၼ်းၶႃႈ ၵႃႈတီႈတိုၵ်းသီလိူင်လႅင်ၼၼ်ႉၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ တႆႈဝၼ်းလိူၼ်မူၼ်းၼႃႇလုၵ်ႈၼႃႇ တႆႈပွင်ၵၼ်လႆႈၼေႃႈ။ ဢေႃႈ တႆႈၸုမ်ႇ ၽႂ်ၸုမ်ႇမၼ်းၵေႃႈလႆႈ တႆႈပွင်ၵၼ်ၵေႃႈလႆႈၼႃႇ တႆႈဝၼ်းလိူၼ်မူၼ်း တၼင်းလႃႇ။ ဢေႃႈ ၶႃႈၵေႃႈ ပူႇၸႃႇမႃးသွင်ၶျုတ်ႉၶႃႈ။ ပုၵ်ႈၸေႃႇမႃးမိူဝ်ႈလႂ်လႃႇၼၼ်ႉ။ ဢေႃႈ ပုၵ်ႈၸေႃႇမႃးမိူဝ်ႈဝႃးၶႃႈ။ လႆႈ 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 ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈ မႂ်ႇသုင်ၵၼ်ၶႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ ပေႃႈ ဢၼ် ပေႃးလိူၼ်မူၼ်းၼႆႉ ႁဝ်းၶႃႈတေပုၵ်ႈၸေႃႇတႆႈတဵၼ်းႁေ ၵေႃႈလုၵ်ႈႁဝ်းၵႂႃႇႁဵၼ်းတီႈ မႄႈၸူဝ်ႉၵဵင်းမႆႇၼႆႉ ပေႃးဢမ်ႇဢၢပ်ႇၼမ်ႉမႃးႁၼ်လႆႈၶႃႈႁႃႉ။ ပဵၼ်ႁၢင်ႈလိူၼ်မူၼ်း လိူၼ်မူၼ်းၶႃႈ တႆႈပၼ်လႆႈလီၼႃႇၼေႃႈ။ ဢေႃႈ ႁဝ်းၶႃႈတေတႆႈ ႁဝ်းပေႃႈမႄႈလုၵ်ႈသၢမ်ၵေႃႉဢေႃႈ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇၶႃႈ သူးတွင်းတိူင်ႇပၼ်ၼႃႇ ဝႃႈလုၵ်ႈႁဝ်းလုၵ်ႉၵႂႃႇႁဵၼ်းယူႇတီႈၼၼ်ႈတီႈၼႆႈ ယူႇတီႈၼၼ်ႈတီႈၼႆႈၼႆၼေႃႈ။ ဢေႃႈၶႃႈ။ ၶႃႈ ပုၵ်ႈၸေႃႇလႂ်မႃးၶႃႈလႃႇၼႆႉ။ ဢၼ်မိူဝ်ႈၵူႈပွၵ်ႈတႄႉ ႁဝ်းၶႃႈ ၸႂ်ႉတႆးၵေႃႉႁဝ်း ပုၵ်ႈၸေႃႇတၢင်းမိူင်းငၢႆးၼႆႉၶႃႈ။ ဢေႃႈ တၢင်းဢီႈသင် တၢင်းမႄႈမႃးလႆးၼႆႉၶႃႈ ယူႇၼႃႇ။ ဢေႃႈ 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 တီႈမႄႈ ၵမ်းမႂ်ႇ မႄႈမႃးလႆး ဢေႃႈ ၵမ်းမႂ်ႇလုၵ်ႈႁဝ်းၵႂႃႇႁဵၼ်းတၢင်းမႄႈၸူဝ်ႉ ယဝ်ႉၵေႃႈ ၶႃႈဝႃႈ ပေႃးလုၵ်ႈႁဝ်းမႃးၼႆ တေၸႂ်ႉပုၵ်ႈၸေႃႇၵႃႈတီႈဝတ်ႉၽြႃးသိင်မႃးၶႃႈ ဝႃႈၼႆ။ လႆႈ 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 လႆႈၶႃႈၼႃႇ။ ဢေႃႈ ဢေႃႈ မီးသေႇသေႇၶႃႈယဝ်ႉ။ မီးၶႃႈ မီးၶႃႈ။ ၵူၺ်းၼႃႇ ၵေႃႈယႃႇပေထိုင်ၵူမ်ႈတၼ်းၶိုတ်းၼေႃႈ။ ဢေႃႈၶႃႈ ႁဝ်းမီးဝႆႉသေႇသေႇၶႃႈ ဢေႃႈ ပေႃႈ။ ဢူဝ်ႈ လီၼႃႇ လီၼႃႇ ၵူဝ်းၵႆႇတႄႉ တႃႇသေ ဢၼ်မူၼ်းမႃးၼေႃႈ။ ၽႆးယွင်းပေႃႈႁဝ်း ၵႃႈႁိုဝ်ၶႃႈၵေႃႈၼၼ်ႉ။ 198 ၶႃႈ။ ဢေႃႈ မိူၼ်လဵဝ်ၵၼ်တင်းတဵၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈပႆလူး။ ၵႂႃႇပူႇၸေႃႇတဵၼ်းမႃးတီႈဝဵင်းၵုမ်ၵၢမ်ဢေႃႈ တေမႃးတႆႈၼႆႉ ၽၢႆႇသၢႆႉၽၢႆႇၶႂႃႁိုဝ်ၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃၼႃႇလုၵ်ႈ။ ဢေႃႈၶႃႈ ႁဝ်းယွၼ်းသူးတွင်းသူးတိူင်ႇဢဝ်တီႈၶႂ်ႈလႆႈၶႂ်ႈပဵၼ်ၶႃႈၼေႃႈပေႃႈ။ ၸႂ်ႈဢေႃႈၶႃႈ တီႈဢမ်ႇၽိတ်းၽြႃးတြႃးသင်ႇၶႃႇၼေႃႈ။ ဢေႃႈၶႃႈ ႁဝ်းတေယူႇၵႂႃႇၵိၼ်ၵႂႃႇ လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈၼႃႇလုၵ်ႈၼႃႇ။ ယူႇတၢင်းလႂ်လုၵ်ႈ။ ယူႇသၼ်ၵမ်ႇပႅင်းဢေႃႈၶႃႈ။ ယၢမ်ႈၵႂႃႇပူႇၸေႃႇမႃးလၢႆပွၵ်ႈဢေႃႈၶႃႈ မၼ်းၵေႃႈလီ။ လီဢေႃႈ လီဢေႃႈ ႁဵတ်းၸေႇၸေႇ မေးမေး တၢင်းပူႇတၢင်းမေး ၼင်ႇႁိုဝ်ပီႈၸေးတေၼမ်လိူင်ႇၶိုၼ်ႈၵႂႃႇၼႃႇၼႃႇ။ ဢေႃႈၶႃႈ တူမ်ႈဢေႃႈၶႃႈ။ ၸႃႇတိမိူင်းလႂ်လႃႇၼႆႉလုၵ်ႈ။ ၸႃႇတိမိူင်းၼၢႆးဢေႃႈပေႃႈ။ မိူင်းၼၢႆးပွၵ်ႉလႂ်လုၵ်ႈ။ မိူင်းၼၢႆးၶႃႈ ယူႇဝၢၼ်ႈၼွၵ်ႈၵေႃႈ ဢဝ်ၽၢႆႇဢွၵ်ႇဝဵင်း ဝၢၼ်ႈတၢင်းၸၢႆးၽႄပုၼ်ႉဢေႃႈ။ ၸၢႆးၽႄ တၢင်းၵၢင်တူင်ႈပုၼ်ႉၼႃႇ။ ဢေႃႈ မႅၼ်ႈၼေႃႈၶႃႈ ပူၼ်ႉၵၢင်တူင်ႈမိူဝ်းဢေႃႈ။ ပူၼ်ႉၵၢင်တူင်ႈမိူဝ်းထႅင်ႈၼေႃႈ။ ဢေႃႈ ပေႃႈၸေးလေးႁဝ်းၶႃႈလူး။ ယူႇၵဵင်းမႆႇၼႃႇလုၵ်ႈ။ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ မိူဝ်ႈၼႆႉ လုၵ်ႈထူဝ်းမႃးႁႃပေႃႈတဵမ်ၸဝ်ႉၶႃႈၼေႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ မိူဝ်ႈၼႆႉပဵၼ်လိူၼ် 8 မူၼ်း မႅၼ်ႈၵေႃႈပေႃႈ။ ၸႂ်ႈယဝ်ႉလုၵ်ႈ။ ဢေႃႈ လုၵ်ႈတေတႆႈတဵၼ်း မိူဝ်ႈတွၼ်ႈၸဝ်ႉ 9 မူင်းၼႆႉၶႃႈ ဢေႃႈပေႃႈ။ ဢွၼ်တၢင်း 9 မူင်း တႆႈၶႅမ်ႉၼႃႇလုၵ်ႈၼႃႇ။ ပုၵ်ႈၸေႃႇလႂ်မႃးလႃႇ။ ပုၵ်ႈၸေႃႇတီႈႁိမ်းႁၢင်လုၵ်ႈၼႆႉ တီႈဢၼ်ၼႃႇ မႃးလႆးသမုၼ်ၽႆးၼႃႇ။ ဢေႃႈ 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 တီႈႁိမ်းဝတ်ႉၼၼ်ႉၶႃႈ။ ဢေႃႈ။ လႆႈ လႆႈ ၼႃႈဝတ်ႉ။ ဢဝ်လႅမ်ႈၸေးၽိူၵ်ႇဝႆႉၽၢႆႇသၢႆႉ။ ၸေးၽိူၵ်ႇဝႆႉၽၢႆႇသၢႆႉၶႃႈၼေႃႈ ပေႃႈၼေႃႈ။ ဢေႃႈ ဢေႃႈ ၸေးၽိူၵ်ႇဝႆႉၽၢႆႇသၢႆႉ ၸေးလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ လိူၼ်လပ်းတႆႈပႅတ်ႈ လိူၼ်မူၼ်းတႆႈဢဝ်ႁဵတ်းၼႆ ၵူႈလိူၼ်ယူႇၶႃႈ ဢေႃႈပေႃႈ။ လီ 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 ၶတ်းၸႂ်လႃႈလုၵ်ႈၼႃႈ။ ၶႃႈ သဵၼ်ႈသၢႆမၢႆတၢင်းႁဝ်း ၼင်ႇႁိုဝ်တေႁိူင်းပိုင်ႈသႂ်ၵႂႃႇၼႃႈၼေႃႈ။ ဢေႃႈၶႃႈ။ မႂ်ႇသုင် ပၼ်ႁႅင်းၸႂ် မႂ်ႇသုင်လုၵ်ႈ။ ဢေႃႈၶႃႈ ဢေႃႈၶႃႈပေႃႈ။ ပလိၵ်ႈလူင် ရတၼသုတ်ႉတ ပႃႇလိသဝ် ပၼိတႃႇၼတေႃး ပတၺ်ႇၺႃႇ တထႃႇၵတသ်ႉသ တသပႃႇရမိယော တသဥပပႃႇရမိယော တသပရမတ်ႉတပႃႇရမိယောတိ သမတိင်ႇၸ ပႃႇရမိယော ပၺ်ႇၸမႁႃႇပရိသၵ်ႉၶေႇ လေႃးၵတသရိယံ ၺႃႇတတသရိယံ ပုတ်ႉထတသရိယန္တိ တေႇသေႃးသရိယယော ပသိမဘဝေ ၵပဝေႃးၵန္တိင် သတိင် ဢၽိၼိၵ်ႉၵမၼံ ပတႃႇၼသရိယံ ပေႃးထိပရင်ႇၵေႇ မႁႃႇလဝိသယံ သပ်ႉပိၺ်ႇၺုတိၺႃႇၼပတိဝေႇတံ ထမ်ႇမၸၵ်ႉၵပဝတ်ႉတၼ ၼဝ လေႃးၵုတ်ႉတရထမ်ႇမေႇတိ သပ်ႉပေႇပိ မေႇ ပုတ်ႉထၵုၼေႇ ဢဝိသိတွႃႇ ဝေႇသလိယႃႇတိသု ပၵရၼ်ႇတရေႇသု တိယမရတိင်ႇ ပရိတံ ၵရောၼ်တေႃး ဢယသမႃႇ ဢၼၼ်ႇတထေႇရေႃး ဝိယ ၵလုၺႃႇစိတ်ႉတံ ဢုပတ္တပိတွႃႇ ၵေႃးတိသတသႁသ္သေႇသု ၸၵ်ႉၵဝႃႇရေႇသု တေႇဝတႃႇ ယသ်ႉသႃႇၼံ ပတိၵ်ႉၶၼၼ်ႇတိ ယၼ်ႇၸ ဝေႇသလိယပုရေႇ လေႃးၵမၼုသ်ႉသ တုဗ္ၽိၵ်ႉၶသမ်ႇပုတ်ႉထံ တိဝိထမ်ႇဗယံ ၶိပ္ပမန္တရတႃႇပေႇသိ ပရိတံ တံ ပၼႃႇမႁေ။ ယႃႇၼိတ ၽူႇတႃႇၼိ သမႃႇၵတႃႇၼိ ၽုမ်ႇမႃႇၼိ ဝႃႇ ယႃႇၼိဝႃႇ ဢန္တရၵ်ႉၶေႇ သပ်ႉပေႇဝ ၽူႇတႃႇ သုမၼႃႇ ဘဝၼ်ႇတု ဢတေႃးပိ သၵေႇသ သုၼၼ်ႇတု ၽႃႇသိတံ။ တသ်မႃႇ ႁိ ၽူႇတႃႇၼိ သမေႇတ သပ်ႉပေႇ မဵတ်ႉတံ ၵရောထ မၼုသ်ႉသိယႃႇ ပၸႃႇယ တိဝသ ရတ်ႉတေႃးၸ ႁရၼ်ႇတိ ယေႇ ပလိင်ႇ။ တသ်မႃႇ ႁိ ၼေႇ ရၵ်ႉၶတ ဢပ်ႉပမတ်ႉတႃႇ ယံ ၵိၼ်ႇၸိ ဝိတ်ႉတံ ဢိတဝႃႇ ၽုရံဝႃႇ သၵ်ႉၵေႇသုဝႃႇ ယံ ရတၼံ ပၼီႇတံ ၼ ၼေႃး သမံ ဢတ်ႉတိ တထႃႇၵတေႇၼ ဢိတမ်ပိ ပုတ်ႉထေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ၶယံ ဝိရႃႇၵံ ဢမတံ ပၼီႇတံ ယသ်တသ်ႉၵႃႇ သၵ်ႉၵျမုၼိ သမႁိတေႃး Na tena dhammena samatthi kiñci, idam pi dhamme ratanaṃ paṇītaṃ, etena saccena suvatthi hotu. Yaṃ buddhaseṭṭho parivaṇṇayī suciṃ, samādhimānantarikaññamāhu, samādhinā tena samo na vijjati, idam pi dhamme ratanaṃ paṇītaṃ, etena saccena suvatthi hotu. Ye puggalā aṭṭha sataṃ pasatthā, cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idam pi saṅghe ratanaṃ paṇītaṃ, etena saccena suvatthi hotu. Ye suppayuttā manasā daḷhena, nikkāmino gotamasāsanamhi, te pattipattā amataṃ vigayha, laddhā mudhā nibbutiṃ bhuñjamānā, idam pi saṅghe ratanaṃ paṇītaṃ, etena saccena suvatthi hotu. Yathindakhīlo pathavissito siyā, catubbhi vātebhi asampakampiyo, tathūpamaṃ sappurisaṃ vadāmi, yo ariyasaccāni avecca passati, idam pi saṅghe ratanaṃ paṇītaṃ, etena saccena suvatthi hotu. Ye ariyasaccāni vibhāvayanti, gambhīrapaññena sudesitāni, kiñcāpi te honti bhusaṃ pamattā, na te bhavaṃ aṭṭhamamādiyanti, idam pi saṅghe ratanaṃ paṇītaṃ, etena saccena suvatthi hotu. Sahāvassa dassanasampadāya, tayassu dhammā jahitā bhavanti, sakkāyadiṭṭhi vicikicchitañca, sīlabbataṃ vāpi yadatthi kiñci, catūhapāyehi ca vippamutto, chaccābhiṭhānāni abhabba kātuṃ, idam pi saṅghe ratanaṃ paṇītaṃ, etena saccena suvatthi hotu. Kiñcāpi so kammaṃ karoti pāpakaṃ, kāyena vācā uda cetasā vā, abhabba so tassa paricchādāya, abhabbatā diṭṭhapadassa vuttā, idam pi saṅghe ratanaṃ paṇītaṃ, etena saccena suvatthi hotu. Vanappagumbe yathā phussitagge, gimhānamāse paṭhamasmiṃ gimhe, tathūpamaṃ dhammavaraṃ adesayi, nibbānagāmiṃ paramaṃ hitāya, idam pi buddhe ratanaṃ paṇītaṃ, etena saccena suvatthi hotu. Varo varaññū varado varāharo, anuttaro dhammavaraṃ adesayi, idam pi buddhe ratanaṃ paṇītaṃ, etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ, virattacittāyatike bhavasmiṃ, te khīṇabījā aviruḷhichandā, nibbanti dhīrā yathāyampadīpo, idam pi saṅghe ratanaṃ paṇītaṃ, etena saccena suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, dhammaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, saṅghaṃ namassāma suvatthi hotu. Ratanasuttaṃ niṭṭhitaṃ. Sādhu, sādhu, sādhu. သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်မူးၵုသူဝ်ႇ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸိူဝ်းလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈမဝ်ႇၵႃႈ ၸိူဝ်းၸႃႉမီးတၢင်းၵဵဝ်ႇ ၸႃႉမီးတၢင်းသတ်ႉထႃး ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈလႆႈ ၽိတ်ႈပၢင်း ၽုၵ်ႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မၢၵ်ႇၵူဝ်ႇၵႆႇတႆႇ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ တင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်ႉ ၶႂ်ႈယဵၼ်ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်းလႆႈ ၵျၢမ်းမႃးၶတ်းၸႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင် တီႈႁူပ်ႉထူပ်းၺႃး ၵဵဝ်ႇၸၢႆးႁႅင်းၵေႃႈ ဢွင်ႇပွင်ဝႃႈ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႈမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ၵုင်ႇၵုၼ်းမုၼ်ငဝ်း ပလိၵ်ႈလူင် တင်း 11 သုၵ်ႈ မိူဝ်ႈၼႆႉ ပဵၼ်ဝၼ်းလိူၼ် 8 ပထမမႂ်ႇမုၼ်း 15 ၶမ်ႈၼႆလႄႈ လႆႈဢဝ်ရတၼသုၵ်ႉ ဢမ်ႇၼၼ်ၵေႃႈ ယတၼသုၵ်ႉၶႃႈ လႆႈလွတ်ႈပိုၼ်ၽႄႈ ၽုၺ်ႇပၼ်ႁႂ်ႈပီႈၼွင်ႉႁဝ်းၶႃႈ လႆႈႁပ်ႉၶၢမ်ႇတုင်း သုင်းသွင်ႇဢဝ်ၵၼ်ၼႆၵေႃႈ ၶႅၼ်းတေႃႈ ၵုင်ႇၵုၼ်းမုၼ်ငဝ်း ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵုင်ႇၵုၼ်းမုၼ်ငဝ်း ၵုသူဝ်ႇၽွၼ်းလီ ႁဵတ်းဢၢင်ႈသၢင်ႈပွင်မႃး ဢမ်ႇဝႃႈၸၢတ်ႈလႂ်ပၢၼ်လႂ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ မၢၵ်ႈမီးသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ယူႇတီႈလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ၶႅၼ်းတေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းတီႈႁဝ်းပၢတ်ႈထၼႃႇ ယူႇၵႂႃႇၵိၼ်ၵႂႃႇ ၸေႉၸုင်ဢႃႇယုၽွၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးၸူၵ်ႈမီးလၢပ်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင်ၼေႃႈ ပူႇၸေႃႇၵူဝ်းၵႂႆႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇပူႇၸေႃႇတီႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၶႃႈ ပူႇၸေႃႇလႆႈတီႈႁိူၼ်း မႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉဢေႃႈ ပူႇၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိုၼ်ၶၢႆ ပပ်ႉလိၵ်ႈ ပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင် မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပူႇၸေႃႇၶွင်တႄႉတႄႉလႆႈတီႈလဵဝ်ၶႃႈ။ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈဢေႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈၶႃႈ မိူဝ်းပူႇၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပူႇၸေႃႇတီႈၼၼ်ႈၶႃႈၼေႃႈ။ ပႆႇပေႃး ၵိရိယႃႇတၢင်းပဵၼ်ၵူၼ်းၶႃႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၵူၼ်းတၼင်းလႃႇ ဝၼ်းၸၼ်ၼၼ်ႉ လွင်ႈသီႇလူတ်ႉလႃးၵႃးၶီႇ သီႇထူင် ပႅၵ်ႉတိူဝ်ႇပႅၵ်ႉတႃႇ တီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇ ၸႂ်ႉသီလႅင်ၶႃႈ။ ယဝ်ႉၵေႃႈ ပႆႇပေႃး ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇ ၸႂ်ႉသီၶဵဝ်ၶႃႈ။ ၶဵဝ်ထဝ်ႈ ၶဵဝ်ၼုမ်ႇ လႆႈတင်းသဵင်ႈၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ၸွမ်းမႃး လႄႉၵၼ်သုင်းသွင်ႇ ၸႂ်ႉသီပိုၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇၶႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီဢေႃႈ။ ဢၼ်ၼႆႉ လႄႉၵၼ်သုင်းသွင်ႇ ၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇ ဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈၼႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၵူၺ်းၶႃႈ။ ယူႇတၢင်းလၢၼ်ႉ 2 မႃးလၢၼ်ႉ 1 ၵေႃႈ တၢင်းၵႂႃႇတၢင်းလၢၼ်ႉ 2 တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ ၵႂႃႇတီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ်ၶႃႈၼေႃႈ။ ၵူၼ်းဝၼ်းဢၢင်ႇၵႃႇၵေႃႈယဝ်ႉ ၺႃးဝၼ်းဢၢင်ႇၵႃႇၵေႃႈယဝ်ႉ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီၶၢဝ် သီၽိူၵ်ႇ သီလိူင်ၶႃႈ။ ၵူၺ်းၼႃႇဝႃႈ လွင်ႈသုၼ်ႇလွင်ႈလၢပ်ႈ ပိူၼ်ႈတေလႄႉၵၼ်ၼုင်ႈၶူဝ်းလဵင်း မူၼ်ႈထဝ်ႈမူၼ်ႈၼုမ်ႇၼႄႇ သွမ်ႇထဝ်ႈသွမ်ႇၼုမ်ႇၼႄႇ သီၶွင်ႇသီလႅင်ၼႄႇ ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶႄႇ ဢဝ်ၼမ်ႉမူတ်းၼမ်ႉသႂ်ၶႃႈ။ ႁဝ်းတႃႇဝုၼ်ႇပုၼ်ႈၽွၼ်း ပဵၼ်ၼမ်ႉၵိၼ်ၼမ်ႉသုင်းၼႆႉၼေႃႈ။ တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ဢရဟံ သမ္မသမ္ပုတ်ထေႃး ဝိဇ္ဇာသရဏသမ္ပန္နော သုဂတော လေႃးကဝိတူ ဢၼုတ်ႉတရေႃး ပုရိသဓမ္မသႃရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇ။